မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 31 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးယႅၵ်ႉယဵမ်ႈတူၺ်း ၾၢင်ႁၢင်ႈၶႅပ်းႁၢင်ႈ ဢၼ်လၢၵ်ႇလၢႆး ဢၼ်လီတိုၼ်ႇတႃတိုၼ်ႇၸႂ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းဝႃႈၼႆၶႃႈၼႃႇ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 5 ပီ 2025 ၶႃႈ ၼႆႉၵေႃႈမီးလွင်ႈဢွၼ်ၵၼ်တၢင်ႇၶႅပ်းႁၢင်ႈ ယဝ်ႉၵေႃႈ သိုပ်ႇပိုၼ်ၽႄႈ ၶႅပ်းႁၢင်ႈဢၼ်လီတိုၼ်ႇတႃတိုၼ်ႇၸႂ် တင်းၼမ်တင်းလၢႆၼႆၶႃႈ။ ၶႅပ်းႁၢင်ႈပိူင်ပဵၼ်ၼႆႉတႄႉၵေႃႈ ပဵၼ်ဝတ်ႉတီႈၼိုင်ႈ ဢၼ်မီးဝႆႉယူႇတီႈ ဝၢၼ်ႈတူင်ႈမိူင်း ဢိူင်ႇလမ်းၽၢၼ်ႇ ၸႄႈဝဵင်းမိူင်း ၸႄႈတွၼ်ႈၵႃႇလသိၼ်ႇ မိူင်းၸိုင်ႈထႆးၼႆၶႃႈဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈၼိူဝ်တွင်ႉၾႃႉ ဝၢႆးလင်သေ ၾူၼ်တူၵ်း ထၢႆႇဢဝ်ဝႆႉ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉလိုၵ်ႉ 11 မူင်းပၢႆ 40 မိၼိတ်ႉၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဝၢႆးႁႄႉၶႅပ်းႁၢင်ႈဢၼ်ၼႆႉ ပိုၼ်ၽႄႈမႃးၼိူဝ်သိုဝ်ႇၼႅင်သၢၼ် ယဝ်ႉၼႆၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼႃႇ။ မၢင်ၸိူဝ်းၼႆၵေႃႈဝႃႈ လႆႈႁၼ်မိူၼ်ၵၼ်ၼေႃႈ၊ မၢင်ၸိူဝ်းၵေႃႈဝႃႈ တူၺ်းငဝ်းၾၢင်ႁၢင်ႈယဝ်ႉ ပေႃးထၢၼ်ႇဝႃႈပဵၼ်ၼိူဝ်မိူင်းၽီ ဢၼ်ဝႃႈၼၼ်ႉယဝ်ႉၼေႃႈၼႆၼေႃႈ။ မၢင်ၵေႃႉၵေႃႈဝႃႈ ႁၢင်ႈလီတႄႉယဝ်ႉ ႁၼ်ယဝ်ႉၵေႃႈ တေလႆႈဝႃႈ တိုၼ်ႇတႃတိုၼ်ႇၸႂ်သေ ၵတ်းၸိုၼ်ႈယဵၼ်ၸႂ်သေ ဢွၼ်ၵၼ်သႃႇထုၸွမ်းလႄႈ ၸိူဝ်းၼႆႉၵေႃႈ မီးတင်းၼမ် ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ႁၢင်ႈဢၼ်ၼႆႉတႄႉၵေႃႈ တင်းလၢႆလၢႆၾၢႆႇ ပိူၼ်ႈၵေႃႈဢွၵ်ႇမႃးလၢတ်ႈဝႃႈ မၼ်းလႅပ်ႈတေပဵၼ်မိူၼ်ၸိူင်ႉၼင်ႇဝႃႈ သၢႆႁိူဝ်ႈလႅင်းတီႈၾႆးႁေ ပေႃးယဝ်ႉၵေႃႈ သမ်ႉပဵၼ်ၵၢင်ၶိုၼ်းလိုၵ်ႉႁေလႄႈ မၼ်းၵေႃႈဢွၵ်ႇၾၢင်ႁၢင်ႈၸိူင်ႉၼင်ႇၼႆမႃး ႁဵတ်းၼႆၶႃႈၼႃႇ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ PPTV ဢွၵ်ႇဝႆႉၼႆၶႃႈၼေႃႈ။ PPTV HD 36 တၢင်ႇဝႆႉဝႃႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ ဢဝ်ႁၢင်ႈၾၢင်ဢၼ်ၼႆႉမႃးၼႄၶႃႈၼေႃႈ ႁႂ်ႈပီႈၼွင်ႉၶႃႈလႆႈႁၼ်ယဝ်ႉၵေႃႈ ႁႂ်ႈပေႃးၵတ်းၸိုၼ်ႈယဵၼ်ၸႂ်ၼႆၶႃႈၼႃႇ။ ပီႈၼွင်ႉၶႃႈ လူဝ်ႇႁၼ်ႁၢင်ႈၸိူင်ႉၼႆယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၼႆၶႃႈ။ မၢင်ၵေႃႉၵေႃႈ ၶုၵ်းၸႂ်လႆႈ ပၢၼ်မိူဝ်ႈၵူႈမွၵ်ႈတီႈပူၼ်ႉမႃးၶႃႈၼေႃႈ မိူဝ်ႈပၢၼ်ပူႇမွၼ်ႇၼၢႆးယႃး လႄႈၸိူဝ်းၼႆႉၼႃႇ ပိူၼ်ႈၵေႃႈယူႇၸွမ်းၼင်ႇသၽႃႇဝၼေႃႈ မၼ်းၵေႃႈဢမ်ႇသုမ်းသၵ်းႁၢင်ႈၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၾႆးၾႃႉၵေႃႈဢမ်ႇပႆႇမီး လူတ်ႉၵႃးဝႃႈႁၢင်ႈဝႃႈ ၸိူဝ်းၼႆႉၵေႃႈဢမ်ႇပႆႇလိူင်ႇၶႃႈၼေႃႈ။ ယူႇသၽႃႇဝသၢႆႁိူဝ်ႈလႅင်း တီႈလိူၼ်တီႈလၢဝ် ၽွင်းၵၢင်ၶမ်ႈၵၢင်ၶိုၼ်းႁႂ်ႈၼႆ ယူႇၵၼ်ၼင်ႇမူၼ်ႈဢူၵ်းမူၼ်ႈၸႂ်ၶႃႈၼေႃႈ။ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁႃႁူဝ်ၼႆၵေႃႈ ဢမ်ႇလႆႈၵူဝ် ဢမ်ႇလႆႈမႆႈၸႂ်ဝႃႈ မၼ်းတေမီးသၢၼ်ၵွင်ႉဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼေႃႈ။ မၢင်ၵေႃႉၵေႃႈ ႁၼ်ႁၢင်ႈၼႆယဝ်ႉၵေႃႈ တႃႇၶုၵ်းတေလႆႈၶိုၼ်းလႃႈၼေႃႈ ႁဵတ်းၸိူင်ႉၼႆၵေႃႈ မီးၶႃႈၼႃႇ။ ၵူၺ်းၵႃႈဝႃႈ ၵႃႈပၢၼ်မိူဝ်ႈလဵဝ်တႄႉၵေႃႈ မၼ်းၵေႃႈလၢႆၸိူဝ်ႉလၢႆလိူင်ႈလၢႆပိူင်ၶႃႈၼေႃႈ။ ပဵၼ်သမ်ႉဝႃႈ ဝၢၼ်ႈမိူင်းတေၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ်မႃး ထႅၵ်ႉၼူဝ်ႇလူဝ်ႇၸီႇ ယၢင်ႇၸိူဝ်းၼႆႉ ၶိုၼ်ႈယႂ်ႇမႂ်ႇသုင်မႃးၼေႃႈ။ ၾႆးၾႃႉဝႃႈႁဝ်းၵေႃႈ သမ်ႇသႅၼ်းပိူင်ၼႆၵေႃႈ မၢင်မဵဝ်းမဵဝ်းၼႆႉ မၼ်းၵေႃႈၸွႆႈႁႂ်ႈ ၽဝၸၢတ်ႈပၢၼ်ၵူၼ်းႁဝ်းၶႃႈ ငၢႆႈလူမႃးယူႇဝႃႈၼႆသေတႃႉ မၢင်ၸိူဝ်းၼႆႉၵေႃႈ ႁဵတ်းႁႂ်ႈတိူဝ်ႉၶိူၵ်ႈၵူၼ်းႁဝ်းၶႃႈ တိူဝ်းၼမ်မႃးလႄႈ ၸိူင်ႉၼႆၼႃႇ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မဝ်မဝ်ၵူၺ်းၶႃႈ ပီႈၼွင်ႉႁဝ်း။ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၶႃႈယဝ်ႉၼႆၶႃႈဢေႃႈ။ ၽႂ်လႂ်တေမီးၵႂၢမ်းထၢမ်ၶႃႈၼေႃႈ ႁပ်ႉထွမ်ႇၵၼ်ယူႇတီႈလႂ်ဝၢၼ်ႈလႂ်မိူင်းလႂ် တွင်ႈတၵ်ႉၵၼ်မႃးလႆႈ ဢုပ်ႇဢူဝ်းၵၼ်လႆႈ ဝႃႈၸိူင်ႉၼင်ႇၼႆၶႃႈ။ ႁပ်ႉထွမ်ႇပၼ်ႁႅင်းယူႇ တႃႇသေႇၵူႈၶၢဝ်းယၢမ်းဢေႃႈၶႃႈ။ ယိၼ်းၸူမ်းတႄႉတႄႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းယဝ်ႉၵူၺ်းဢမ်ႇၵႃး သူင်ႇၶေႃႈၵႂၢမ်းမႃးလႄႈ ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းတီႈမႃးလၢတ်ႈပၼ်ဢေႃႈၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ မိူဝ်ႈလဵဝ်ၼႆႉၵေႃႈ မိူင်းႁဝ်းၶႃႈၼေႃႈ ယူႇယူႇၵေႃႈ ယင်းတိုၵ်ႉပဵၼ်ၽႅၼ်ႇလိၼ်ဝႆယူႇၼေႃႈ လိၼ်ယုတ်ႈလိၼ်လူမ်ႇတႄႉၵေႃႈ ဢမ်ႇပေႃးလႆႈငိၼ်းၵႃႈႁိုဝ်။ ၵူၺ်းၼႃႇ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ၶႂ်ႈပၼ်ၾၢင်ႉဝႃႈ ႁႂ်ႈလႆႈသတိဢိတ်းလႄႈၼႃႇ ႁဵတ်းၼႆဝႃႈၼႆၼႃႇ။ မႂ်ႇသုင်ပီႈၼွင်ႉၶႃႈ တၢင်းသႅၼ်ဝီၶႃႈ ယူႇတီႈသႅၼ်ဝီသေ ႁပ်ႉထွမ်ႇယူႇဝႃႈ ယၢပ်ႇၸႂ်တႄႉၼႆႉ ၸႂ်ႈယဝ်ႉၶႃႈ။ တၢင်းပဵၼ်ယေႃးၵႃႇ ဢၼ်ဝႃႈၼၼ်ႉ မၼ်းပဵၼ်လွင်ႈယႂ်ႇၶႃႈၼႃႇ။ မိူဝ်ႈလဵဝ် တီႈၼႂ်းမိူင်းၸိုင်ႈထႆးၼႆႉ မီးၵူၼ်းတိတ်းၸပ်းၼမ်ၼႃႇ ယဝ်ႉလႄႈ တီႈမိူင်းႁဝ်း ဢမ်ႇမီးၵူၼ်းတိတ်းၸပ်းၶႃႈၼႆ မၼ်းဢမ်ႇၸၢင်ႈဝႃႈၶႃႈၼႃႇ။ မၼ်းယူႇတီႈဝႃႈ ၸွင်ႇၶဝ်ၵႂႃႇၵူတ်ႇထတ်းႁႃႉ ယဝ်ႉၵေႃႈ ငဝ်းလၢႆးမၼ်းပဵၼ်ႁိုဝ်ပဵၼ်ႁႃ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵေႃႈလီမႆႈၸႂ်ဝႆႉၶႃႈ။ မၼ်းသမ်ႉတိတ်းၸပ်းၵၼ်ငၢႆႈၶႃႈၼေႃႈ တၢင်းပဵၼ်ၸိူင်ႉၼႆၼႆႉၼႃႇ။ ယူႇတီႈမူႇၸေႊသေ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ။ ယိၼ်းၸူမ်းၶႃႈ။ မိူဝ်ႈၼႆႉ မီးပီႈၸၢႆးမိူင်းႁဝ်း ယဝ်ႉၵေႃႈ ပီႈၸၢႆး ယူႇဢူဝ်းၼႆႉၶႃႈၼႆႉ ပီႈၼွင်ႉမူႇၸေႊႁဝ်းၶႃႈၼေႃႈ။ သႅၼ်ဝီပၼ်ႁႅင်းယူႇၼႆႉၼေႃႈ။ ၵူၼ်းယွၵ်ႇလႅၼ်ယူႇ ၶၢဝ်ႇၼၢင်းငၢမ်းၼၼ်ႉၶႃႈ ၶၢဝ်ႇၼၢင်းငၢမ်းၼၼ်ႉၵေႃႈ တေလႆႈဝႃႈမႃးႁႅင်းတႄႉတႄႉၶႃႈၼေႃႈ။ တၢင်းၾၢႆႇၼၢင်းငၢမ်းၵေႃႈ ဢွၵ်ႇမႃးလၢတ်ႈဝႃႈ ဝႃႈႁႄႉမၼ်းၼၢင်းလႆႈသူႈၵႂႃႇယဝ်ႉၼၼ်ႉၶႃႈၼေႃႈ။ မၼ်းၼၢင်းၼႆႉၵေႃႈ လႆႈယူႇႁွင်ႈ လွင်ႈၵိၼ်လွင်ႈယမ်ႉၵေႃႈယၢပ်ႇ လၢႆၸိူဝ်ႉလၢႆပိူင်ၵေႃႈယၢပ်ႇ ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ပၼ်ႁႃပတိၶၢတ်ႈဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆဝႃႈၼေႃႈ။ လီၵူဝ်တႄႉယဝ်ႉၼႆၼေႃႈ။ မၼ်းၵေႃႈ ႁဝ်းတႄႉ ဢမ်ႇသုတ်ႇၼူမ်လီယဝ်ႉၶႃႈ။ ႁဵတ်းသင်ၼႆ ယႃၼူမ် ယႃသုတ်ႇယႃၼူမ်ၼႆႉၶႃႈၼႃႇ မၢင်ၵေႃႉၼႆႉ ၸပ်းၸွႆးၶႃႈ။ ယဝ်ႉမၼ်းၸွႆးတႄႉၶႃႈၼႃႇ ပႃးၸဵမ်တူဝ်ၶႃႈၼႆ ၸိူဝ်းၼႃႇ ႁဝ်းႁၼ်ၵူၼ်းလူင်ပိူၼ်ႈသုတ်ႇပိူၼ်ႈၼူမ်ႁဵတ်းၼႆၸႃႉ ၸိူဝ်းဢဝ်မႃးၼူမ်ၸွမ်းၼႆ။ ယဝ်ႉၵေႃႈ မၼ်းတေမီးထႅင်ႈ ဢၼ်ပိူၼ်ႈဢဝ်ႁၢၵ်ႈမႆႉႁၢၵ်ႈတွၵ်ႇႁဵတ်းၼၼ်ႉၶႃႈၼၼ်ႉ သႂ်ႇဝႆႉၼႂ်းဢွမ်ႇလဵၵ်ႉလဵၵ်ႉဢွၼ်ႇၸိူင်ႉၼႆ ယဝ်ႉၵေႃႈ ပိူၼ်ႈၶၢႆၵၼ်ၸိူင်ႉၼႆ။ ဢၼ်ၼႆႉၵေႃႈမိူၼ်ၵၼ်ၶႃႈ။ ပေႃးဝႃႈမၼ်းၼူမ်ၼႆ မၼ်းၸွႆး ယဝ်ႉၼူမ်မၼ်းၵေႃႈ မၼ်းၶႂ်ႈၼူမ်လႆႈတီႈဢႃႈ။ ပေႃးဝႃႈဢဝ်ၵႂႃႇဢဝ်မႃးၼႆ ပေႃးဢမ်ႇလႆႈၼူမ်ၵေႃႈ မိူၼ်ၸိူင်ႉဝႃႈ မေႃယူမ်ၵျေႃႇႁဵတ်းၼႆ မိူၼ်ၸိူင်ႉၵူၼ်းဢူမ်ပူႉႁဵတ်းၼႆၼႃႇ။ ပီႈၼွင်ႉၶႃႈ ၸွင်ႇယၢမ်ႈဢူမ်ပူႉၵၼ်ၶႃႈ။ ပူႉၼႆႉၵေႃႈ ၶႃႈတေယွၼ်းၶႆႈၼႄပၼ်ပီႈၼွင်ႉၶႃႈဢိတ်းၼိုင်ႈ။ ဢၼ်ပူႉၼႆႉ မၼ်းၵေႃႈတေမီးလၢႆမဵဝ်း ယဝ်ႉၵေႃႈမီးလၢႆသႅၼ်းၶႃႈၼေႃႈ။ မၢင်ၵေႃႉၼႆႉ ပိူၼ်ႈတေၵိၼ်ႁဵတ်းၸိူင်ႉၼႆၼႃႇ ယဝ်ႉၵေႃႈပိူၼ်ႈသႂ်ႇယႃႈႁွမ်ႁႂ်ႈမၼ်းၵေႃႈႁွမ်ႁဵတ်းၸိူင်ႉၼႆ လီၵိၼ်လူင်းဝႆႉႁဵတ်းၼႆၼႃႇ။ မၼ်း မိူဝ်ႈၶႃႈၵေႃႈလဵၵ်ႉၼႆ ႁၼ်ပေႃႈထဝ်ႈမႄႈၵႄႇပိူၼ်ႈဢူမ်မႃး ႁၢင်ႈဝႃႈၸိူင်ႉၼႆၵေႃႈ ၸိူဝ်းၵႂႃႇၸၢမ်းတူၺ်းႁဵတ်းၸိူင်ႉၼႆၼေႃႈ။ ယဝ်ႉၵေႃႈမီးပွၵ်ႈၼိုင်ႈၶႃႈၼႃႇ ၶႃႈတေၶႆႈၼႄပၼ်ပီႈၼွင်ႉၶႃႈ။ ႁၼ်ပိူၼ်ႈဢူမ်ၼၼ်ႉၼေႃႈၶႃႈ ႁဝ်းၵေႃႈဢမ်ႇႁူႉလိူင်ႈႁူႉလၢဝ်းသင်ၶႃႈၼေႃႈ တိုၵ်ႉပဵၼ်လုၵ်ႈဢွၼ်ႇႁဵတ်းၸိူင်ႉၼႆၼႃႇ။ ၵမ်းၼႆႉၵေႃႈၵႂႃႇဢူမ် ပေႃးဝႃႈဢူမ်ယဝ်ႉၼႆ လိူၵ်ႈလိူၵ်ႈသမ်ႉၵႂႃႇၺႃး ဢၼ်ပိူၼ်ႈသႂ်ႇဝႆႉယႃႈ ဢၼ်ဝႃႈၼၼ်ႉၼႃႇၶႃႈ။ ယႃႈလႅင်ၼႆႁႃႉ ႁူဝ်မဝ်းပၼ်မႃးလႄႈ တေယွင်ႇတေမႃးၶၢၼ်ၸႂ် ပေႉၸႂ်ၶႃႈၼႃႇ ပီႈၼွင်ႉၶႃႈ။ ဢလူဝ်း ဢမ်ႇႁူႉတူဝ်ႁူႉၶိင်းသင်ႁႂ်ႈၼႆ တင်ႈတႄႇၼၼ်ႉမႃးၶႃႈ ပေႃးဝႃႈလၢတ်ႈဝႃႈ ပူႉၶႃႈ ဢမ်ႇႁတ်းယၵ်ႉတူၺ်း ၵူဝ်ပေႉၸႂ်ဝႃႈ ၼၼ်ႉၼႃႇ ၵွပ်ႈၼၼ်လႄႈ ၶႂ်ႈပၼ်ၾၢင်ႉဝႃႈ ႁႂ်ႈလႆႈသတိၶႃႈၼႃႇ။ မၼ်းလႃႇလႆႈၵိၼ်လႆႈၶႃႈၼေႃႈ ဢၼ်လႂ်တီႈႁဝ်းၶႃႈဢမ်ႇယၢမ်ႈၵိၼ် ယဝ်ႉၵေႃႈ ႁဝ်းဢမ်ႇႁူႉတႄႉတႄႉၼႆ ႁဵတ်းၸိူင်ႉၼႆၼႃႇ။ ဢလူဝ်း မၼ်းမဝ်းပၼ်ၼႆ ၶၢၼ်ၸႂ်ပေႉၸႂ်ၼႃႇ ၵူႈၵေႃႉၼႃႇ။ မဝ်းပူႉၼႆႉ ယႃႈမဝ်းၼႃႇ သၢႆမွၵ်ႇႁွမ်ၼႃႇ။ မႃးထႅင်ႈၶႃႈ ၸဝ်ႈၶူးဝိမလႃႉ တွင်ႈတၵ်ႉမႃး ဢၼ်မိူၵ်ႈဢၼ်လိူင်ႇ မီးၼမ်တီႈလႂ်ၵေႃႈ မၼ်းမၢင်ႇတီႈၼၼ်ႈယဝ်ႉဝႃႈ မဵဝ်းၼၼ်ႉတႄႉ ပေႃးၵူဝ်ၵေႃႈ ယႃႇပေမိူၵ်ႈၼႃႇဝႃႈ။ လီၵူဝ်တႄႉၶႃႈၼေႃႈ ၵူၼ်းႁဝ်းၶႃႈ မိူဝ်ႈလဵဝ်ၼႆႉ ဢၼ်မိူၵ်ႈဢၼ်လိူင်ႇ ဢၼ်လွၵ်ႇဢၼ်လႅၼ်ၵၼ် လႄႈၸိူင်ႉၼႆၵေႃႈ မၼ်းၵေႃႈ လိူင်ႇၼႃႇတႄႉၼေႃႈ။ ဢေႃႈၶႃႈ ၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးထႅင်ႈၶႃႈၼေႃႈ ပီႈႁဝ်းၶႃႈ။ မႂ်ႇသုင်ၶႃႈ သၢႆမွၵ်ႇႁွမ် ဢေႃႈၶႃႈ မႂ်ႇသုင်ၶႃႈ ပီႈႁဝ်းၼႆႉၶႃႈၼေႃႈ ပႃႈဢူးၼႆႉၼေႃႈ။ မႃးထႅင်ႈၶႃႈ ယူႇလႆႈၶႃႈ သေထွမ်ႇပၼ်ႁႅင်းယူႇ ၼွင်ႉၼၢင်းၼႆႉၼေႃႈ ၼွင်ႉၼၢင်း LK ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တင်းလၢႆၶႃႈ။ ဢူဝ်းႁူဝ်း မိူဝ်ႈလဵဝ်တႄႉၵေႃႈ လႆႈႁူႉ ပီႈၼွင်ႉၶႃႈ တင်းမူႇၸေႊ သႅၼ်ဝီ လၢႆၶႃႈၼေႃႈ။ ယဝ်ႉၵေႃႈ မီးမိူင်းလႂ်ထႅင်ႈၶႃႈလႃႇၼႃႇ တီႈႁပ်ႉထွမ်ႇၵၼ် ပၼ်ႁႅင်းၵၼ်မႃးလႆႈၶႃႈၼႃႇ။ ယူႇမိူင်းထူဝ်းၼႆႉႁႃႉ ယူႇမိူင်းထူဝ်း ထွမ်ႇယူႇၶႃႈ မိူင်းထူဝ်း မိူင်းထူဝ်း တီႈလႂ်ၶႃႈၼႆႉ ပေႃးဢဝ်သဵင်ပီႈၼွင်ႉၶႂၢင်းပၼ်ဢိတ်းၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ဢၢႆႉၼႆႉၼေႃႈ ၸိုဝ်ႈယူႇထုပ်ႉ မႃးထႅင်ႈၶႃႈ ပႃႈၶမ်း ဢၼ်ၼႆႉၸိုဝ်ႈပႃႈၶမ်းဝႃႈ ယူႇတီႈလႂ်ၼႆႉ ၶႂ်ႈဝႃႈၵႃလိၼႆႉၶႃႈယဝ်ႉၼႆႉ ၵႃလိႁပ်ႉထွမ်ႇယူႇၶႃႈၼႆႉၼေႃႈ။ ပေႃးဢၢၼ်ႇပီႈၼွင်ႉၶႂၢင်းပၼ်ဢိတ်းၼိုင်ႈၶႃႈ။ ယဝ်ႉၵေႃႈ ပီႈၸၢႆးၶမ်းပၢၼ်းၼေႃႈ ႁၢင်ႈလီၶႃႈ ႁၢင်ႈလီႁႃႉ ၾႃႉၽႃႇၼၼ်ႉၼႃႇ ဢူဝ်းႁူဝ်း ၶႃႈဝႃႈတႄႉ ႁၢင်ႈလီၼေႃႈ ပေႃးတူၺ်းသၢႆၼႆႉ တေဝႃႈလီၵူဝ်ၼႃႇ ၸိူင်ႉၼႆၼေႃႈ။ မႃးထႅင်ႈၶႃႈ ပီႈၸၢႆးသႅင် မႂ်ႇသုင်ၶႃႈ ယူႇတၢင်ႉယၢၼ်းသေ ထွမ်ႇယူႇၶႃႈ။ မိူဝ်ႈၼႆႉမီးပီႈၼွင်ႉၶႃႈ တၢင်ႉယၢၼ်း သႅၼ်ဝီ ၵႃလိ ယဝ်ႉၵေႃႈ မူႇၸေႊၶႃႈၼေႃႈ။ တူၼ်ႈတီး ပီႈၼၢင်းသႅင် ဝဵင်းလူင်တူၼ်ႈတီး ႁပ်ႉထွမ်ႇပၼ်ႁႅင်းယူႇၼေႃႈ။ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇၶႃႈ။ ဢေႃႈၶႃႈ ပီႈၸၢႆးၸၢႆးႁဝ်းၶႃႈၼေႃႈ တွင်ႈတၵ်ႉပၼ်ႁႅင်းမႃးယူႇတႃႇသေႇ ၵေႃႈယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ပီႈၶၢႆးဝိၼ်းၼႆႉၼေႃႈ ၶၼ်ၶမ်းတေတူၵ်းလူင်းယူႇယဝ်ႉၼေႃႈဝႃႈ။ ပေႃးဝႃႈမႃးတူၺ်းၼႆႉ ၶမ်းၼႆႉ မိူဝ်ႈလဵဝ် ပိူၼ်ႈႁူပ်ႉထူပ်းႁၼ်ဝႃႈ မၼ်းမီးတႂ်ႈလိၼ်ၶႃႈၼေႃႈ ဢမ်ႇၼၼ်ၵေႃႈ တီႈၼႂ်းၵႅၼ်ႇလုမ်ႈလုမ်ႈၾႃႉၼႆႉ ၼမ်ႁႅင်းၼႃႇႁႄႉၼႄႇ။ ၸွင်ႇမၼ်းတေလူင်းၼႆ ၶႃႈဝူၼ်ႉဝႃႈ တေလႅပ်ႈတေဢမ်ႇငၢႆႈၶႃႈ။ ၵွပ်ႈပိူဝ်ႈသင်ၼႆ တႃႇႁဝ်း တႃႇၵူၼ်းႁဝ်းၶႃႈ တေဢဝ်ၶမ်းၼႂ်းၵႅၼ်ႇလုမ်ႈမႃးလႆႈၼၼ်ႉ မၼ်းဢမ်ႇငၢႆႈၶႃႈၼႃႇ။ မီးလွႆၾႆးၵူၺ်းၼႆၶႃႈဝႃႈ ဢၼ်တီႈမၼ်းတေၸၢင်ႈဢဝ်ၶမ်းၼႆႉ ၶိုၼ်ႈမႃးလႆႈဢႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈတူၺ်း လဵပ်ႈႁဵၼ်းတူၺ်းလွင်ႈလွႆၾႆးၵေႃႈ လီသူၼ်ၸႂ်ၼႃႇ။ လွႆၾႆးၼႆႉ ယိင်ႈမၼ်းယႂ်ႇၼႆ ဢႃႇၼႃႇၸၵ်ႉ တႂ်ႈမၼ်းလိုၵ်ႉလိုၵ်ႉၼၼ်ႉ မၼ်းမီးသင်သင်လၢႆမဵဝ်းၶႃႈလူး။ ပေႃးဝႃႈမၼ်းတႅၵ်ႇၼႆၵေႃႈ ဢၼ်မီးဝႆႉယူႇတႂ်ႈမၼ်း ၸဵပ်းပူၼ်ႉၼႃႇ ပီႈၼွင်ႉႁဝ်းၶႃႈ မၼ်းတေပိုင်ႈပလၢင်ႇၼႆၵေႃႈ ၶိုၼ်ႈမႃးၸူးၼိူဝ်လိၼ်မိူင်းၵူၼ်းႁဝ်းၶႃႈၼၼ်ႉၼႃႇ။ မႃးထႅင်ႈၶႃႈၼေႃႈ ဢႅမ်ႇမူဝ်ႇၼႆႉ ၼႆႉၵေႃႈ မႂ်ႇသုင်တွၼ်ႈၸဝ်ႉၶႃႈ ထွမ်ႇယူႇၵူႈဝၼ်းၶႃႈ ထွမ်ႇသူတ်ႇၵူႈႁူဝ်ၶႃႈ ႁဵတ်းၵၢၼ်ႁႂ်ႈထွမ်ႇ ဢမ်ႇတၼ်းတူင်ႉတၵ်ႉၶႃႈ ဢေႃႈ ပၼ်ႁႅင်းယူႇၶႃႈ ယိၼ်းၸူမ်းတႄႉၶႃႈ ဢူဝ်းႁူဝ်း ထွမ်ႇသူတ်ႇသူတ်ႇၵမ်းလဵဝ်ၼေႃႈ ဢူဝ်းႁူဝ်း လီတႄႉၶႃႈၼႆႉ မိူဝ်ႈလဵဝ်ၼႆႉၶႃႈၼႃႇ ၶႃႈတေလၢတ်ႈၼႆႉ မိူဝ်ႈပီႈၼွင်ႉၶႃႈ တေဝႃႈထွမ်ႇသူတ်ႇသူတ်ႇၼႆႉ မႅၼ်ႈဢေႃႈၶႃႈ သႂ်ႇမၢၵ်ႇႁွမ်ယူႇၼႃႈၶွမ်းၵမ်းလဵဝ်ဢႃႇ။ ယိၼ်းၸူမ်းၶႃႈၼႃႇ တီႈပၼ်ဢဵၼ်ပၼ်ႁႅင်း မႂ်ႇသုင်ၵၢင်ဝၼ်းၶႃႈ ထွမ်ႇယူႇၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဝႃႈႁဝ်းဢမ်ႇလႆႈထွမ်ႇသူတ်းၼႆႉၵေႃႈ ဢမ်ႇပဵၼ်သင်ၶႃႈ ထွမ်ႇၶၢဝ်းလႂ်ၵေႃႈလႆႈၼေႃႈ။ ဢူဝ်း မိူဝ်ႈလဵဝ်ၼႆႉ ၵၢမ်ႇလီၼႃႇ ယွၼ်ႉပိူဝ်ႈဝႃႈ ဝီႇတီႇဢူဝ်ႇႁဝ်းၶႃႈၼႆႉၵေႃႈ မၼ်းၵေႃႈမီးဝႆႉယူႇ ႁဵတ်းၸိူင်ႉၼႆၶႃႈၼႃႇ။ မႂ်ႇသုင်ပီႈၸၢႆးထုၼ်းၵျေႃႇၶႃႈ ထွမ်ႇယူႇၶႃႈ ထွမ်ႇယူႇမိူင်းလႂ်ၶႃႈၼႆႉ ပီႈထုၼ်းၵျေႃႇႁဝ်းၶႃႈ။ ဢေႃႈၶႃႈ ယဝ်ႉၵေႃႈမႃးထႅင်ႈၶႃႈၼႃႇ ပီႈႁဝ်းၶႃႈ ပီႈပီႈၼႆႉၼေႃႈ မႂ်ႇသုင်ၶႃႈ သႂ်ႇမႃးႁွမ်ဢေႃႈၶႃႈ။ ဢိင်သၼ်ႇ ဢိင်သၼ်ႇၼႆႉလီၵူဝ် ၸႂ်ႈယဝ်ႉၶႃႈ ဝႆႉမဝ်မၢင်ၵေႃႈဢမ်ႇလႆႈၶႃႈၼႃႇ။ ယိင်းမူၺ် ၵူၼ်းၵၢမ်ႇလီသေပိူၼ်ႈတႄႉၵေႃႈ မိူင်းၸပၢၼ်ႇၵူၺ်းယဝ်ႉၼေႃႈ။ မိူဝ်ႈလဵဝ် တီႈမိူင်းၸပၢၼ်ႇၼႆႉ ၶဝ်မီးလွႆၾႆးဢႃႇ လွႆၾႆးယႂ်ႇ လွႆၾႆးလူင် ႁဵတ်းၸိူင်ႉၼႆ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ လႆႈငိၼ်းၶၢဝ်ႇဝႃႈ မၼ်းတေၸၢင်ႈပဵၼ်လွႆၾႆးတႅၵ်ႇ ႁဵတ်းၼႆၸႂ်ႈ။ မိူဝ်ႈလဵဝ် လူင်ပွင်ၸိုင်ႈၶဝ်ၼႆႉၵေႃႈ ပိူၼ်ႈၵေႃႈလႆႈၶွတ်ႇၽွတ်ႈမႃး ဢၼ်ပဵၼ်ၶေႃႇမတီႇၾၢႆႇ တူၺ်းဝႃႈ တေႁိုဝ်ၸွႆႈၵူၼ်းမိူင်းၼႃႇ ႁိုဝ်မၼ်းတေမီးလွင်ႈလူႉသုမ်း ဢေႇတီႈသုတ်း ႁဵတ်းၸိူင်ႉၼႆ။ သင်ဝႃႈၶဝ်ပူၵ်းပွင်လႆႈ ၶဝ်ႁႃလၢႆးတၢင်းၵႅတ်ႇၵင်ႈလႆႈႁဵဝ်ႇၵေႃႈ လွႆၾႆးတႅၵ်ႇမႃးၵေႃႈ ဢမ်ႇတိူဝ်ႉႁၢင်ႈၵူၼ်းမိူင်းႁေၼႆ ယဝ်ႉၵေႃႈ ၶဝ်ၵေႃႈ ဢမ်ႇလီၵေႃႈ ပႆႇတႅၵ်ႇ သင်ဝႃႈၶပ်းဢွၵ်ႇမႃးပႃးၸွမ်းၼႆၵေႃႈ ဢူဝ်းႁူဝ်း ၵၢမ်ႇလီယဝ်ႉ ၵၢမ်ႇလီထႅင်ႈၼေႃႈ။ ၼၼ်ႉယဝ်ႉၶႃႈၼႄႇ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။